မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းႁဝ်းၶႃႈ သၢမ်ၵေႃႉပီႈၼွင်ႉထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီ 2026 ဝၼ်းဢႃးတိတ်ႉၼႆသေတႃႉၵေႃႈ ၼႂ်းမိူင်းတႆးမိူင်းမၢၼ်ႈ ၸတ်းႁဵတ်းပၢင်လိူၵ်ႈတင်ႈ ပဵၼ်ပွၵ်ႈၵမ်းသၢမ်ၼႆၶႃႈဢေႃႈ။ ၼႂ်းမိူင်းတႆးႁဝ်းၶႃႈ မိူဝ်ႈၼႆႉ မီးဝႆႉယူႇၵဝ်ႈၸႄႈဝဵင်း။ ငဝ်းလၢႆးပၢင်လိူၵ်ႈတင်ႈ ဝၼ်းမိူဝ်ႈၼႆႉပဵၼ်ႁိုဝ် ယဝ်ႉၵေႃႈ ၽွၼ်းလႆႈပၢင်လိူၵ်ႈတင်ႈ ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင်ၼၼ်ႉ မၼ်းမိူၼ်ႁိုဝ်ဝႆႉၼႆ ႁဝ်းၶႃႈသၢမ်ၵေႃႉပီႈၼွင်ႉ တေမႃးႁုပ်ႈသေ ႁၢႆးငၢၼ်းၼႄပၼ် ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ၶႃႈႁဝ်းတႄႉ ပဵၼ်ၸၢႆးၶွၼ်ၸဵင်ၼႆၶႃႈ။ ၶႃႈလႄႈ ၼၢင်းမူႇသႂ်ႁိူင်းၶႃႈ။ ပွၵ်ႈၵမ်းသၢမ် ပၢင်လိူၵ်ႈတင်ႈၼႆႉတႄႉၵေႃႈ ၶႃႈလႆႈဢဝ်ပုၼ်ႈၽွၼ်းဝႆႉ ၾၢႆႇမိူင်းတႆးပွတ်းၸၢၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၶုၼ်ၶိင်းၶႃႈဢေႃႈ။ ၼႂ်းပၢင်လိူၵ်ႈတင်ႈ ပွၵ်ႈၵမ်းသၢမ် ဢၼ်ၸတ်းႁဵတ်းၼႂ်းဝၼ်းမိူဝ်ႈၼႆႉၼႆႉၸိုင် ၶႃႈဢဝ်ပုၼ်ႈၽွၼ်းဝႆႉ ၼႂ်းမိူင်းတႆးပွတ်းႁွင်ႇၶႃႈဢေႃႈ။ ဢေႃႈၶႃႈ ၼင်ႇပီႈၼွင်ႉႁဝ်းလႆႈႁူႉၼၼ်ႉၶႃႈၼေႃႈ တွၼ်ႈတႃႇပွၵ်ႈၼႆႉတႄႉ မိူင်းတႆးပွတ်းဢွၵ်ႇ ၶူင်းဢမ်ႇပႃးၼႆလႄႈ ၶႃႈတေယူႇၵၢင်ၼၼ်ႉၶႃႈၼေႃႈ။ ၵေႃႈၵူၺ်းၵႃႈဝႃႈၼၼ်သေတႃႉ ၼႂ်းမိူင်းတႆးပွတ်းၸၢၼ်း ယဝ်ႉၵေႃႈ တၢင်းပွတ်းႁွင်ႇၼႆႉ ပိုၼ်ႉတီႈမၢင်ဢၼ်ၵေႃႈ တင်းတိုၵ်ႉမီးဝႆႉ ငဝ်းလၢႆးပၢင်တိုၵ်းသိုၵ်းသိူဝ်ယူႇ ယဝ်ႉၵေႃႈ သိုၵ်းၵေႃႈ ၶဵင်ႈၶႅင်ဝႆႉယူႇၼၼ်ႉၶႃႈၼေႃႈ။ ၵွပ်ႈၼႆ ဢွၼ်တၢင်းသုတ်း ႁဝ်းၵႂႃႇတူၺ်း တၢင်းပွတ်းၸၢၼ်းၶႃႈၼေႃႈ။ မိူင်းတႆးပွတ်းၸၢၼ်းၼႆႉ ငိၼ်းဝႃႈ တၢင်းပၢင်လွင်း ၽၢႆၶုၼ် ၸိူဝ်းၼႆႉၼေႃႈ။ ၵမ်းဝႃႈ ပိူၼ်ႈပိၵ်ႉတၢင်းဝႆႉ ဢီႈသင်ဢီႈသင်ၵေႃႈ ဢမ်ႇႁူႉ ႁၼ်သုၵ်ႉသၵ်ႉဝႆႉၼႆ။ ဢၼ်ၼႆႉ လၢတ်ႈၼႄပၼ် ႁႂ်ႈပီႈၼွင်ႉလႆႈႁူႉဢိတ်းၶႃႈ။ ဢေႃႈၶႃႈ မိူၼ်ၼင်ႇ ၵူၼ်းမိူင်းႁဝ်းႁူႉဝႆႉၵူႈၵေႃႉၼၼ်ႉၼေႃႈၶႃႈၼေႃႈ။ ၼႂ်းၸႄႈဝဵင်းၽၢႆၶုၼ်ႁႃႉ ဢမ်ႇၼၼ် ၸႄႈဝဵင်းပၢင်လွင်းၼႆႉႁေၵေႃႈ တေပဵၼ်ပၢင်တိုၵ်း မၢင်တီႈၵေႃႈ တေငိၼ်းသဵင်ၵွင်ႈသဵင်မၢၵ်ႇယူႇၼၼ်ႉၶႃႈၼႃႇ။ မိူၼ်တင်းၸွမ်းၼႂ်းပိုၼ်ႉတီႈၵေႃႈ မိူၼ်တီႈၽၢႆၶုၼ်ၵေႃႈ တေမီးၵူၼ်းပၢႆႈၽေးသိုၵ်းယူႇ။ ၼႂ်းၸႄႈဝဵင်းပၢင်လွင်းၼႆႉ ၶႂ်ႈမီးယူႇၼပ်ႉႁူဝ်ႁဵင်ၵွၼ်ႇၶႃႈ ဢွၵ်ႇပႆလႆႈမိူဝ်းၶိုၼ်းၼၼ်ႉၶႃႈၼႃႇၼေႃႈ။ ၵမ်ႈၼမ်တႄႉၵေႃႈ တေပဵၼ်ၵူၼ်းမိူင်းတၢင်းမိူင်းယၢင်းလႅင်ၼႆႉၶႃႈ တေဢွၼ်သွၼ်ႈဝႆႉ ပၢႆႈၽေးဝႆႉ ႁေၵေႃႈ ပႆလႆႈပွၵ်ႈမိူဝ်းၼၼ်ႉၶႃႈၼႃႇ။ ယွၼ်ႉၸိူဝ်းၼႆလႄႈၵေႃႈ ၶဝ်လႆႈဢဝ် လႆႈဝႃႈ မိူဝ်ႈဝႃးၼႆႉ လႆႈႁၼ်ၶဝ်ၵႂႃႇဢဝ်လွင်ႈႁူမ်ႇလူမ်ႈႁႅင်းၼၼ်ႉၶႃႈၼႃႇၼေႃႈ ၸွမ်းဝၢၼ်ႈၸွမ်းဝဵင်းၼႆႉ မိူၼ်ၼင်ႇၸွမ်းတီႈဝဵင်းၽၢႆၶုၼ်ၼႆႉႁေ ၸွမ်းၼႂ်း ၸွမ်းဝၢၼ်ႈၼႆႉၶႃႈၼႃႇ ၶဝ်တေဢမ်ႇပၼ်ၵူၼ်းမိူင်းၶဝ်ႈဢွၵ်ႇႁေၶႃႈဝႃႈ။ မိူဝ်ႈဝႃးၼႆႉ လႆႈငိၼ်းဝႃႈ ပိၵ်ႉသဵၼ်ႈတၢင်းၼၼ်ႉၶႃႈၼႃႇ။ ၵူၺ်းၵႃႈ မိူဝ်ႈၼႆႉလႆႈ ၵူၼ်းၼႂ်းပိုၼ်ႉတီႈၵေႃႈ လႆႈလၢတ်ႈမႃးၶိုၼ်းၼၼ်ႉၶႃႈၼႃႇၼေႃႈ။ မိူဝ်ႈၼႆႉတႄႉၵေႃႈ လႆႈၵႂႃႇငူပ်ႉငီႉၵၼ်ႁေၵေႃႈ လႆႈၵႂႃႇမႃးၶိုၼ်းယဝ်ႉ။ ယွၼ်ႉဝႃႈ မိူဝ်ႈၼႆႉမီးပၢင်ပွႆးလွင်ႈသွမ်းသၢၼ် တီႈဝၢၼ်ႈလွႆပဝ်ႇႁေၼႆၶႃႈ။ ဢၼ်တီႈၼႆႈတႄႉ တေပဵၼ်ၽၢႆၶုၼ်ၼၼ်ႉၶႃႈၼႃႇၼေႃႈ ငဝ်းလၢႆးဝဵင်းၽၢႆၶုၼ်ၶႃႈ။ မိူၼ်ၼင်ႇငဝ်းလၢႆးဝဵင်းပၢင်လွင်းၼႆႉသမ်ႉ လႆႈဝႃႈ ပလိၵ်ႈယႄး မိူဝ်ႈဝႃးၼႆႉ မွၵ်ႈႁူဝ်ၵူၼ်း 200 ၼႆၶႃႈဝႃႈ။ ပလိၵ်ႈၶႃႈ။ ၸဝ်ႈၶႃႈ ပလိၵ်ႈႁေ သိုၵ်းၼၼ်ႉၶႃႈၼႃႇၼေႃႈ။ မႃးလႄႈ ဢဝ်လွင်ႈႁူမ်ႇလူမ်ႈၼႂ်းဝဵင်းႁေၶႃႈဝႃႈ။ ၽိူဝ်ႇမိူဝ်ႈၼႆႉတႄႉၵေႃႈ ႁူင်းတွတ်ႇၶႅပ်းၵၢင်ၸႂ်ၼိုင်ႈႁူင်းၼႆႉ ၶဝ်တေမႃးပႂ်ႉယူႇသဝ်းၵေႃႉၼႆႉႁေၶႃႈဝႃႈ။ ယွၼ်ႉသင်ၼႆ မိူၼ်တီႈၸွမ်းၼႂ်းပိုၼ်ႉတီႈၵေႃႈ မၼ်းၵေႃႈတေႁႃပဵၼ်ပၢင်တိုၵ်းၼၼ်ႉၶႃႈၼေႃႈ။ မၼ်းၵေႃႈယၢမ်ႈပဵၼ်ပၢင်တိုၵ်းႁေ ငဝ်းလၢႆးမၼ်းၵေႃႈပႆႇယဵၼ်ၼၼ်ႉၶႃႈၼႃႇ။ ၵေႃႈမၼ်းၵေႃႈတေမီးလွင်ႈပိုတ်းယိုဝ်းၵၼ်ႁေၵေႃႈ ၶဝ်တေၵူဝ်လွင်ႈၸိူဝ်းၼႆႉၵေႃႈ လႆႈဝႃႈၶဝ်ဢဝ်လွင်ႈႁူမ်ႇလူမ်ႈႁႅင်းႁေၶႃႈ။ ၽၢႆၶုၼ်တၢင်းပၢင်လွင်းၼႆႉၶႃႈၼေႃႈ။ လႄႈ ပႆႇယဝ်ႉၵေႃႈ လႆႈႁၼ်လွင်ႈလၢၵ်ႇလၢႆးထႅင်ႈဢၼ်ၶႃႈ။ တီႈဝဵင်းပၢင်လွင်းၼႆႉတႄႉၵေႃႈ ပိူဝ်ႈၵူၼ်းမိူင်းၵႂႃႇတွတ်ႇၶႅပ်းၵၢင်ၸႂ်ၼႆႉ လဵင်ႉၶဝ်ႈလဵင်ႉၽၵ်းႁေၶႃႈဝႃႈၼၼ်။ ဢၼ်ၼႆႉ ငၢႆႈငၢႆႈၶႃႈၼႃႇ တၢင်ႇဝဵင်းၼႆႉ ပိူၼ်ႈလဵင်ႉ။ ဢေႃႈ တႄႉၵေႃႈဝႃႈ ၵူၼ်းမိူင်း ၵူၼ်းပၵ်းတႃၵၢၼ်မိူင်းၶဝ်တႄႉ ထတ်းသၢင်ႁၼ်ဝႃႈၼၼ်ၶႃႈၼႃႇၼေႃႈ။ ပိူၼ်ႈလဵင်ႉၶဝ်ႈလဵင်ႉၽၵ်းမၼ်းၼႆ လဵင်ႉတၢင်းၵိၼ်တၢင်းယမ်ႉမၼ်းၼႆတႄႉ မၼ်းၵေႃႈဢမ်ႇထုၵ်ႇလီပဵၼ်ၼၼ်ၶႃႈၼႃႇ။ မိူၼ်သိုဝ်ႉသိတ်ႉၶၢႆသဵင် ႁေၵေႃႈ ၶၢႆၼႃႈၶၢႆတႃတေႃႇမိူင်းလုမ်ႈၾႃႉ ႁေၵေႃႈ ဢွၼ်ၵၼ်လၢတ်ႈၵၼ်ယူႇၶႃႈဢေႃႈ။ မၼ်းမိူၼ်တင်း ဢဝ်ၶဝ်ႈၽၵ်းႁေ ၵမ်ႇမွၼ် မိူၼ်ႁဝ်းဝႃႈ ပေႃးဢဝ်တၢင်းၵႂၢမ်းတႆး တၢင်းႁဝ်းပွင်ႇၵၼ်ဝႃႈၵေႃႈ မၼ်းမိူၼ်တင်းဝႃႈ သိုဝ်ႉဢဝ်ၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ ၶႂ်ႈမိူၼ်ပဵၼ်မိူၼ်ၼၼ်ႁေၶႃႈ။ ဢၼ်ၼၼ်ႉတႄႉၵေႃႈ လွင်ႈလၢၵ်ႇလၢႆးတီႈဝဵင်းပၢင်လွင်းၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးမႃးထွမ်ႇတူၺ်း ဢၼ်မူႇသႂ်ႁိူင်းလၢတ်ႈၼႆႉ ႁဝ်းဝႃႈ ၵူၼ်းပၢႆႈၽေးၵေႃႈ မၼ်းမီးၼမ်ၼေႃႈ။ မၢင်ၸိူဝ်းၼႆႉ ၶႃႈငိၼ်းဝႃႈ ပၢႆႈမႃးၼႆႉ မီးပဵၼ်ပီပီပၢႆဢႃႈ။ ၵမ်ႈၽွင်ႈ ဢၼ်တၢင်းၽၢႆၶုၼ်ၼႆႉၵေႃႈ ၽၢႆၶုၼ်ပၢင်လွင်းၵေႃႈ မီးယူႇပဵၼ် 5-6 လိူၼ်ၼႃႇၼေႃႈ။ ဢၼ်ၼၼ်ႉ ၸႂ်ႈ တေႃႇမိူဝ်ႈလဵဝ်ၶႃႈၼေႃႈ။ ၸႂ်ႈၶႃႈ မၢင်ၸိူဝ်းၼႆႉ ပၢႆႈမႃး ၸွမ်းပိူဝ်ႈဢမ်ႇမီးႁိူၼ်းမီးယေး တႃႇမိူဝ်းၶိုၼ်းဢဝ်ၶႃႈၼႃႇ။ ယွၼ်ႉၼၼ်လႄႈၵေႃႈ ဢမ်ႇလႆႈမိူဝ်းၼၼ်ႉၶႃႈၼႃႇ။ ၵူၺ်းၵႃႈ တီႈၽၢႆၶုၼ်ၼႆႉၶႃႈဢေႃႈ ႁႅင်းႁႂ်ႈမီး ပႃႇတီႇဢၼ်လဵဝ်ၶႃႈၼႃႇ ၶဝ်ႈလိူၵ်ႈတင်ႈ ပႆႇယဝ်ႉၵေႃႈ ၸွမ်းဝၢၼ်ႈဢိူင်ႇၸိူဝ်းၼႆႉ ဢမ်ႇမီးသိတ်ႉလႆႈတွတ်ႇၶႅပ်းၵၢင်ၸႂ် ဢမ်ႇမီးသုၼ်ႇလႆႈတွတ်ႇၶႅပ်းၵၢင်ၸႂ်ၼၼ်ႉၶႃႈၼႃႇ။ ယွၼ်ႉဝႃႈ ႁဵတ်းၼႂ်းဝဵင်းဢၼ်လဵဝ်ၵူၺ်းႁေၶႃႈဝႃႈ။ ပႆႇယဝ်ႉၵေႃႈ မီးပႃႇတီႇလဵဝ်ၵူၺ်းၶႃႈ တေပဵၼ်ပႃႇတီႇသၢင်ႇသီႈၼၼ်ႉၶႃႈၼႃႇၼေႃႈ။ လႆႈဝႃႈၶဝ်ၼႆႉၵေႃႈ ဢွင်ႇပေႉဝႆႉၼၼ်ႉၶႃႈၼႃႇ။ မၼ်းၵေႃႈတေဢမ်ႇမီးဝႃႈ ပႃႇတီႇတၢင်ႇ တႃႇတေလႆႈၶႄႉ တၢင်ႇတီႈတၢင်ႇဢၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပဵၼ်ၵႂၢမ်းထၢမ်ၵၼ်ၼေႃႈ။ ပႃႇတီႇသူင်ႇတီႇမူဝ်ႇၶရေႇသီႇၼႆႉ မၼ်းတေသူင်ႇဝႃႈ ၼၼ်ႉၼႃႇၶႃႈၼေႃႈ။ ၸႂ်ႈၶႃႈ ၵူၼ်းမိူင်းတႄႉၵေႃႈ ၶႂ်ႈၵႂႃႇသႂ်ႇယူႇၼၼ်ႉၶႃႈၼႃႇၼေႃႈ။ ဢၼ်ပေႃးႁဝ်းဢမ်ႇလႆႈသႂ်ႇၶႅပ်းၵၢင်ၸႂ်ႁဝ်းၼိုင်ႈဢၼ်ၵေႃႈ မၼ်းၵေႃႈသုၼ်ႇလႆႈ ႁဝ်းၵေႃႈတေ တႃႇတေလႆႈၼႆႉ ဢမ်ႇမီးယဝ်ႉၼၼ်ႉၶႃႈၼႃႇ။ ၸိူဝ်းဢၼ်လႆႈသႂ်ႇၼႆႉတႄႉၵေႃႈ ဢိုၵ်းၼိုၵ်းၸႂ်ယူႇႁေၶႃႈဢေႃႈ ၼႂ်းၵူၼ်းမိူင်းၵေႃႈလၢတ်ႈမႃးၼၼ်ႉၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈတေပဵၼ်ငဝ်းလၢႆးတၢင်းဝဵင်းၾၢႆၶုၼ်ပၢင်လွင်းၼႆၶႃႈ။ ဢေႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈတၢင်းပွတ်းႁွင်ႇၼႆၶႃႈၼေႃႈ။ ၼွင်ႉၶႃႈ ၼႂ်းမိူင်းတႆးပွတ်းႁွင်ႇၼႆႉၼႃႇၼေႃႈ ပွၵ်ႈၼႆႉ ၸႄႈဝဵင်းမၼ်းၸွင်ႇၼမ်မႃးၼႆႉ။ ပွၵ်ႈၼႆႉတႄႉၵေႃႈ ၸႄႈမၼ်းၵေႃႈတေဢမ်ႇမီးၼမ်ၶႃႈၼႃႇ၊ မၼ်းတေမီးသွင်သၢမ်ဝဵင်းမွၵ်ႈၼႆၶႃႈ။ ဢေႃႈ တေမီး သီႇပေႃႉ ၵျွၵ်ႉမႄးၶႃႈ ယဝ်ႉၵေႃႈ တၢင်းမၢၵ်ႇမၢင်ၼၼ်ႉၶႃႈၼေႃႈ။ တေမီးသၢမ်ဝဵင်းၶႃႈ။ ဢေႃႈ ပေႃးၼႆၼႆႉ ႁဝ်းဝႃႈ သီႇပေႃႉ ၵျွၵ်ႉမႄးၼႆႉ သိုဝ်ႉမၼ်းမႃးၽွင်းငမ်းၶိုၼ်ႈပႆႇႁိုင်ၼေႃႈ။ ငဝ်းလၢႆးသီႇပေႃႉ ၵျွၵ်ႉမႄးၼၼ်ႉၵေႃႈ မၼ်းတေသူၼ်ၸႂ်ဝႆႉ ဢၼ်ၼႆႉ လၢတ်ႈၼႄပၼ်ဢိတ်း။ ပေႃးဝႃႈ ငဝ်းလၢႆးသီႇပေႃႉ ၵျွၵ်ႉမႄးၼႆႉၵေႃႈ မၼ်းတေပဵၼ်သွင်ၾၢႆႇဝႆႉၶႃႈၼေႃႈ။ ပေႃးဝႃႈ တီႈၵျွၵ်ႉမႄးၼႆႉၵေႃႈ မၼ်းတေမီး တီႈတွၼ်ႈဢၼ်သိုၵ်းမၢၼ်ႈၶဝ်ၶိုၼ်ႈၵုမ်းၼႆႉၶႃႈၼေႃႈ။ လိူဝ်သေတၢင်းၾၢႆႇပွတ်းၼိူဝ်ႁႅင်းႁႅင်းၵၼ်ၼေႃႈ မိူၼ်ၸိူင်ႉၼင်ႇ ပွတ်းတၢင်းႁဝ်းမိူင်းငေႃႉၶဝ်ၼႆႉ ၸိူင်ႉၼႆၶႃႈ။ ၸိူင်ႉၼႆတႄႉၵေႃႈ ပဵၼ် TNLA ယူႇဝႆႉလႄႈ မၼ်းပဵၼ်ၸတ်းၼႆႉၵေႃႈ ပဵၼ်လႆႈ။ လႄႈၵေႃႈ တၢင်းသီႇပေႃႉၼႆႉ မၼ်းတေပဵၼ် မိူၼ်ၸိူင်ႉဝႃႈ ၾၢႆႇၼႂ်းၼမ်ႉတူႈၶႃႈၼေႃႈ၊ ၾၢႆႇဢွၵ်ႇၼမ်ႉတူႈႁဝ်းၶႃႈတေဝႃႈၶႃႈၼေႃႈ ၼႆၼေႃႈ။ ၾၢႆႇဢွၵ်ႇၼမ်ႉတူႈၼႆႉၼႆၸိုင် မၼ်းသမ်ႉတေပဵၼ်ၼႂ်းၼႃႈတီႈၵူဝ်းၵၢင်ႉဝႆႉၶႃႈၼေႃႈ။ ဢၼ်ၼႆႉႁႄ လႄႈၵေႃႈ သမ်ႉၶိုၼ်းပဵၼ်ၸတ်းတီႈၼႂ်း မိူၼ်ၸိူင်ႉၼင်ႇ ၼမ်ႉလၼ်ႈၶဝ်ပဵၼ်ၸတ်းၶႃႈဢေႃႈ။ မၼ်းတေပဵၼ် ၼႃႈတီႈမၼ်းၼႆႉ မၼ်းတေပိုင်ႈၵၼ်ၸိူင်ႉၼႆၶႃႈၼေႃႈ။ ဢၼ်မၼ်းဢုပ်ႇ ယဝ်ႉၵေႃႈ တင်း ၼႂ်းၼႃႈတီႈၵူဝ်းၵၢင်ႉဢိတ်းလႄႈ ယဝ်ႉၵေႃႈ တီႈသိုၵ်းလွႆၼၼ်ႉၶႃႈၼေႃႈ။ ပဵၼ်ပိူဝ်ႈၸိူင်ႉၼၼ်ၼႆႉ ပေႃးမႃးတူၺ်းတီႈၵျွၵ်ႉမႄးၼႆႉၶႃႈၼႃႇ ပဵၼ်ၸတ်းၵႂႃႇၼႆၸိုင် ၼႂ်းပွၵ်ႉ ၵဝ်ႈပွၵ်ႉၶႃႈၼေႃႈ ယဝ်ႉၵေႃႈ ႁႃႈဢိူင်ႇၼၼ်ႉၶႃႈၼေႃႈ။ မူႇဝၢၼ်ႈႁႃႈဢိူင်ႇၼႆႉၵေႃႈ မၼ်းတေမီး မူႇဝၢၼ်ႈမွၵ်ႈ 25 ဝၢၼ်ႈၼႆႉၶႃႈ။ ဢၼ်ၶဝ်လႆႈပၼ်ၶႂၢင်ႉၸတ်းၸိူင်ႉၼႆႁေတႄႉၵေႃႈ ယူႇတီႈၼေႃႇၽူႈတႅၼ်းၶဝ်တႄႉၵေႃႈ ၶဝ်ထတ်းသၢင်ႁၼ်ၸိူင်ႉႁိုဝ်လႃႇၼႆၸိုင် ဢၼ်ၶဝ်ဢမ်ႇၶႂ်ႈပၼ်ၸတ်းၼႆႉၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ႁူဝ်ၼပ်ႉၵူၼ်းတႆးၼမ် တီႈၼႂ်းဝၢၼ်ႈတၢင်ႇဝၢၼ်ႈၸိူဝ်းၼၼ်ႉၼႆႉ ၶဝ်ၶိုၼ်းဢဝ်လွင်ႈႁၢင်ႈႁေႁၢမ်ႈလႃႇၼႆၸိုင် ၶိုၼ်းဢဝ်ၶေႃႈဢၼ်ဝႃႈ လွင်ႈႁူမ်ႇလူမ်ႈၼၼ်ႉၶႃႈၼေႃႈ။ ႁဵတ်းသင်ၼႆၸိုင် မၼ်းၼမ်တိုၵ်ႉပဵၼ်ပၢင်တိုၵ်းယဝ်ႉဝႆႉလႄႈ လွင်ႈႁူမ်ႇလူမ်ႈ ဢဝ်ဢၼ်ၼႆႉႁေ ၶိုၼ်းမႃးမႄး ဢမ်ႇဝႃႈဢမ်ႇပဵၼ်ၸတ်းၼၼ်ႉၶႃႈၼေႃႈ။ ယူႇတီႈ ၼေႃႇၽူႈတႅၼ်းၶဝ်တႄႉဝႃႈ ဢၼ်ၼႆႉမၼ်းၶိုၼ်းပဵၼ် မိူၼ်ၸိူင်ႉၼင်ႇ ၸွမ်းသဵၼ်ႈတၢင်းလူင် မိူၼ်ၸိူင်ႉၼင်ႇ ဢိူင်ႇမိူင်းတၢင်ႇၶဝ်ၼႆႉ ဢၼ်ၸိူဝ်းၼႆႉၵေႃႈ မၼ်းၵေႃႈလူဝ်ႇလႆႈၸတ်းလႆႈၼၼ်ႉၶႃႈၼေႃႈ။ ႁဵတ်းသင်ၼႆၸိုင် မၢၼ်ႈၶဝ်ဢုပ်ႇဝႆႉယူႇယဝ်ႉ ယဝ်ႉၵေႃႈ မၼ်းၵေႃႈသမ်ႉဢမ်ႇမီး ဢၼ်ပဵၼ်ၽေးၼၼ်ႉၶႃႈၼေႃႈ။ ဢၼ် မၼ်းယင်းမီးၸိူင်ႉၼၼ်လႄႈ ၶဝ်ၵေႃႈဝႃႈ မၼ်းၽဵင်ႇပဵင်းၼႃႇ ၶဝ်ၵေႃႈဢွၵ်ႇမႃးသဵင်ၸိူင်ႉၼင်ႇၼႆၶႃႈၼႃႇ။ ဢေႃႈ မၼ်းပဵၼ်ၸိူင်ႉၼႆဝႆႉ။ ပေႃးဝႃႈ ပေႃးမႃးတူၺ်း ငဝ်းလၢႆးမိူဝ်ႈၼႆႉၼႆၸိုင် တီႈတၢင်းၵျွၵ်ႉမႄးတႄႉၵေႃႈ ပေႃးၼႂ်းဝဵင်းၼႆႉၶႃႈၼႃႇ မၢင်ၸိူဝ်းတႄႉၵေႃႈ တၢင်ႇသဵၼ်ႈဝႆႉ ယဝ်ႉၵေႃႈ ဢမ်ႇပႃးမႃး တႃႇတေၵႂႃႇတွတ်ႇၼၼ်ႉၶႃႈၼေႃႈ။ ၶဝ်ၵေႃႈဝႃႈ ဢမ်ႇပႃးၵေႃႈလီယဝ်ႉ ဢမ်ႇလႆႈၵႂႃႇတွတ်ႇၵေႃႈလီယဝ်ႉ ပဵၼ်ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းမၢင်သႅၼ်းၵေႃႈ တေမီးထႅင်ႈ ၵူၼ်းၼႂ်းပွၵ်ႉၵေႃႈ မၼ်းတေမီးမိူၼ်ၸိူင်ႉဝႃႈ မိူၼ်ၸိူင်ႉဝႃႈ ၵူၼ်းလူင်ၼၼ်ႉၶႃႈၼေႃႈ၊ ၵူၼ်းလူင်ၵႂႃႇတွတ်ႇၸိူဝ်းၼႆႉ ၶဝ်တေမီးၸိူင်ႉႁိုဝ်လႃႇၼႆၸိုင် ၵူၼ်းထဝ်ႈၼႆႉ ၶဝ်တေၶဝ်ဢမ်ႇႁူႉၶႃႈၼေႃႈ၊ မၼ်းတေမီး တေလႆႈတဵၵ်းသွင်ၵမ်းၶႃႈၼေႃႈ။ မၼ်းတေလႆႈတဵၵ်းသွင်ၵမ်း သွင်ၵမ်း ဢၼ်ဝႃႈၼႆႉၵေႃႈ မၼ်းတေမီးလၢႆပုင်းၶႃႈၼေႃႈ။ တႃႇဢၼ်ၼႆႉၵေႃႈ တေမီး သွင်ဢၼ်ၵူၺ်းၶႃႈၼေႃႈ။ သွင်ဢၼ်ၼႆႉ မၼ်းၶဝ်တေလိူၵ်ႈငၢႆႈၼႃႇ၊ ၶဝ်မၢႆတွင်းဝႆႉၸိူင်ႉႁိုဝ်ၸိုင် တေလိူၵ်ႈသိူဝ်ၼႆၵေႃႈ ၶႂ်ႈတဵၵ်းၶႃႈၼၼ်ႉၶႃႈ။ ယဝ်ႉၵေႃႈ ၽိူဝ်ႇတႃႇထႅင်ႈဢၼ်မႃးႁဝ်း မၼ်းၵႃႈသွင်ဢၼ်ယဝ်ႉၶႃႈၼေႃႈ၊ မၼ်းမီးၼမ်ၼမ်မႃး ၶဝ်ၵေႃႈဢမ်ႇႁူႉဝႃႈတေလႆႈတဵၵ်းဢၼ်လႂ် ၶဝ်ၵေႃႈလၢမ်းလိုမ်းတဵၵ်းၵႂႃႇၸိူင်ႉၼႆၵေႃႈမီးၼႃႇၶႃႈၼေႃႈ။ ယဝ်ႉၵေႃႈ ၸွမ်းၸိူဝ်းမိူၼ်ၸိူင်ႉၼင်ႇၶဝ်ဝႃႈ ဢိူင်ႇၸွႆးၵုင်းၶဝ်ၶႃႈၼေႃႈ၊ မိူၼ်ၸိူင်ႉၼင်ႇ ပွတ်းဝၢၼ်ႈၼွင်ပိင်ႇဢွၼ်ႇၼႃႇၶႃႈ မူတ်းတီႈဝႃႈၶႃႈၼႃႇ။ ပေႃးၼၼ်ၼႆၸိုင် ၵူၼ်းတႃႇတေဢဝ်ႁူမ်ႇလူမ်ႈၼႆၼႆၸိုင် ၶဝ်သိုၵ်းမၢၼ်ႈၵေႃႈ ၶဝ်ႈမႃးပိုတ်ႇပၢႆႉ ယိပ်းၵွင်ႈသႂ်ႇၶိူင်ႈ ဢၼ်မိူၼ်ၸိူင်ႉဝႃႈ ၶိူင်ႈသိုၵ်းႁႂ်ႈတဵမ်တူဝ်ၶႃႈၼေႃႈ။ ယဝ်ႉၼႆၵေႃႈ လုၵ်ႉယူႇတီႈၾၢႆႇ UEC ၶဝ်ယဝ်ႉၵေႃႈ ၶိုၼ်းမႃးႁႂ်ႈၵူၼ်းၼႂ်းပွၵ်ႉ ၵူၼ်းလူင်ၼႂ်းပွၵ်ႉ ၶိုၼ်းၵႂႃႇဢဝ် ၵႂႃႇၼမ်းၼၼ်ႉၶႃႈၼေႃႈ၊ ၵႂႃႇၼမ်းႁႂ်ႈ ၵူၼ်းၼႂ်းဝၢၼ်ႈၵႂႃႇတွတ်ႇ မၼ်းမီးၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၶႃႈၼႃႇ ၸွမ်းၸိူဝ်းပွၵ်ႉဢၼ် ဢမ်ႇၸႂ်ႈပွၵ်ႉ ဢမ်ႇၸႂ်ႈၶႃႈၼေႃႈ ပဵၼ်ဢိူင်ႇ ဢၼ်ၼၼ်ႉၵေႃႈ ပဵၼ်ဝၢၼ်ႈ ဢၼ်ဢမ်ႇလႆႈၸတ်းၼႂ်းဝဵင်းၵျွၵ်ႉမႄးၼႆၸိုင် ၵူၼ်းဝၢၼ်ႈၸိူဝ်းပုၼ်ႉၶဝ်ဝႃႈႁိုဝ်ၼႆ ဢမ်ႇပဵၼ်ၸတ်းၵေႃႈလီယဝ်ႉ သဵၼ်ႈႁဝ်းတေဢမ်ႇၵႂႃႇပႃးၼႂ်း ဢၼ်သိုၵ်းမၢၼ်ႈၶဝ် လွင်ႈပၢင်လိူၵ်ႈတင်ႈၼႆႉၼၼ်ႉၼႃႇၼေႃႈ ၶဝ်ဢမ်ႇၶႂ်ႈၵဵဝ်ႇတင်း ၶဝ်ဢမ်ႇၶႂ်ႈၵဵဝ်ႇၶွင်ႈတင်းပၢင်လိူၵ်ႈတင်ႈၼႆႉ ၸတ်းၵေႃႈလီယဝ်ႉ ၶဝ်ၵေႃႈဝႃႈၸိူင်ႉၼၼ်ၵေႃႈမီးၶႃႈၼႃႇ ၼႂ်းပွတ်းၵျွၵ်ႉမႄးၶႃႈဢေႃႈ။ ၶႃႈ ဢေႃႈၶႃႈ ပီႈၼွင်ႉၶႃႈ ၼင်ႇႁူႉၼၼ်ႉၶႃႈၼေႃႈ ပၢင်လိူၵ်ႈတင်ႈၼႆႉ ၵမ်းလႂ်ၵေႃႈယဝ်ႉ ၼႂ်းမိူင်းတႆးပွတ်းၸၢၼ်း ၼမ်ဝႆႉၶႃႈၼေႃႈ။ ၵမ်းၼႆႉ ဢၼ်ၼႆႉၵေႃႈ ၶႃႈတေၸူးၶႂ်ႈမႃးႁူပ်ႉၸွႆႈၼၼ်ႉၶႃႈၼေႃႈ။ ၵေႃႈ မိူင်းတႆးပွတ်းၸၢၼ်း မိူၼ်ၼင်ႇ ဝဵင်းၵေးသီး ယဝ်ႉၵေႃႈ ဝဵင်းမိူင်းသူႈ ပေႃးမႃးတူၺ်းဝဵင်းၵေးသီးၼႆႉၵေႃႈ တေလႆႈဝႃႈ ႁိုဝ် ၵူၼ်းၵႂႃႇတွတ်ႇၶႅပ်းၵၢင်ၸႂ်မၼ်းၵေႃႈ မိူဝ်ႈၼႃႈမၼ်းၼႃႇ မိူဝ်ႈပႆႇထိုင်ၼၼ်ႉၼႃႇၵေႃႈ ၶဝ်တေမီးဢၼ်လွၵ်ႇဝႆႉဢေႃႈ။ ပေႃးဝႃႈ သုမ်ႇၵႂႃႇသႂ်ႇၶႅပ်းၵၢင်ၸႂ်ၼႆတႄႉ ငဵပ်ႈသႂ်ႇၼႂ်းသိုၵ်းၼႃႈ ငဵပ်ႈသႂ်ႇၶွၵ်ႈၼႃႈၼႆ ၸိူဝ်းၼႆႉၵေႃႈ မၼ်းလွၵ်ႇၵၼ်မီးယူႇၼေႃႈ။ ၵူၺ်းၵႃႈ ဢၼ်ၼႆႉ ၵူၼ်းမိူင်းၼႆႉ မၼ်းသူၼ်ၸႂ် ႁဵတ်းသင်ၼႆ ပႃႇတီႇဢၼ်ၶဝ်ႁၵ်ႉ ဢၼ်ၶဝ်ၶႂ်ႈပၼ်ႁႅင်း မၼ်းပႃးမႃးၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ႁဝ်းဝႃႈ ႁူႉၽွင်းၸမ်ၵၢင်ဝၼ်းၼၼ်ႉ ပႆႇထိုင်ၶၢဝ်းၵိၼ်ၶၢဝ်းဝၼ်း ပူႇၵၢင်ႉၶဝ် ၽၢႆႇၽူႈၵွၼ်းပွၵ်ႉၼၼ်ႉၼေႃႈ ၽၢႆႇဢုပ်ႉပိူင်ႇပွၵ်ႉၶဝ်ၼႆႉၵေႃႈ ၶီႇၵၢႆႇလူင်သေႃႇ မိူဝ်ႈၼႆႉ သူတေလႆႈၵႂႃႇသႂ်ႇၶႅပ်းၵၢင်ၸႂ် ၵမ်း 4 မူင်း ႁဝ်းတေပိၵ်ႉဢဝ် ဢၼ်ၼၼ်ႉၶႃႈၼႃႇ။ ၶႅပ်းၵၢင်ၸႂ်ႁဝ်း တေၵႂႃႇတူၵ်းတီႈ ပႃႇတီႇဢၼ်ႁဝ်းပၼ်ၵူၺ်းၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ လွမ်လွမ်မႆႈၸႂ်ၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်တၢင်းၸႄႈဝဵင်းယွင်ႁူၺ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ႁဝ်းဝႃႈ ပွတ်းႁွင်ႇၼႆႉ လႅပ်ႈၵႆလူဝ်ႇဝဵင်း ဢၼ်ၼႆႉဝဵင်းၼၼ်ႉၵေႃႈ ပီႈၼွင်ႉတႆး ဢမ်ႇပေႃးမိုတ်ႈႁူဝ် မၢင်ၸိူဝ်းတိုၵ်ႉထၢင်ႇပဵၼ်ပွတ်းဢွၵ်ႇၶူင်းဢီႈသင်ၼၼ်ႉၼေႃႈ။ ပဵၼ်ဝဵင်းလႂ်ၼၼ်ႉၼေႃႈ ၼွင်ႉၼေႃႈ ယဝ်ႉငဝ်းလၢႆးမိူၼ်ႁိုဝ်ၽွင်ႈၼၼ်ႉ။ ဢေႃႈၶႃႈ ပဵၼ်ဝဵင်းမၢၵ်ႇမၢင်ၶႃႈၼႃႇ။ ဝဵင်းမၢၵ်ႇမၢင်ၼႆၼေႃႈ။ ဢေႃႈ ၸဝ်ႈၶႃႈ။ ၵမ်းၶႃႈ ၵႆႉလၢတ်ႈၶိုၼ်း ဝဵင်းသီႇပေႃႉၶႃႈၼေႃႈ။ လဵဝ်ၼႆႉ တေၵႂႃႇတၢင်းဝဵင်းမၢၵ်ႇမၢင်တၢင်းၶႃႈၼေႃႈ။ ဝဵင်းမၢၵ်ႇမၢင်ၼႆႉၼႆႉ မၼ်းတေပဵၼ်ပိုၼ်ႉတီႈ ဢၼ်ပဵၼ်ပွတ်းဢွၵ်ႇၶူင်းၼႆလႄႈ ႁဝ်းၵေႃႈ တေလႆႈပွင်ႇၸႂ်ဝႃႈ မၼ်းပဵၼ်ဝဵင်းဢၼ်ယူႇၼိူဝ်လွႆၶႃႈၼေႃႈ။ ၵူၼ်းမိူင်းတၢင်းပုၼ်ႉ ၵမ်ႈၼမ်ၵေႃႈ ႁဵတ်းၵိၼ်ၵၢၼ်သူၼ်ၼႆႉၶႃႈၼေႃႈ၊ ႁဵတ်းသူၼ်ၸွမ်းလွႆၸိူင်ႉၼႆႁႄ။ ယဝ်ႉၵေႃႈ မၼ်းတေမီးၸၢဝ်းၶိူဝ်းၼႆႉ တေပဵၼ်ဝႃႉၼႆႉ လႃးႁူႇၶဝ်ၼႆႉ ယဝ်ႉၵေႃႈ ပဵၼ်တႆးၼႆႉ မၼ်းၵေႃႈမီးလၢႆၸၢဝ်းၶိူဝ်း ယူႇၸွမ်းၵၼ်ဝႆႉ။ ယဝ်ႉၵေႃႈ ဢၼ်ၼႆႉ ဝဵင်းၼႆႉၼႆၸိုင် မၼ်းသမ်ႉလဵၵ်ႉလဵၵ်ႉၵူၺ်းၶႃႈၼႆႉ၊ မၼ်းလဵၵ်ႉလဵၵ်ႉ ယဝ်ႉၵေႃႈ မၼ်းသမ်ႉပဵၼ်ဝဵင်းဝႆႉယူႇ။ ၵူၺ်းၵႃႈ ဢိူင်ႇမၼ်းတႄႉၵေႃႈ မၼ်းသမ်ႉမီးၼမ်ၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆဝႆႉ။ တႃႇတေၵႂႃႇတီႈၼႆႈၼႆၸိုင် မၼ်းမီးသဵၼ်ႈတၢင်းလၢႆၽၢႆႇၵၼ်ၶႃႈၼႃႇ။ မၼ်းတေပဵၼ်မိူၼ်ၸိူင်ႉ လုၵ်ႉတၢင်းမိူင်းပဵင်းၼႆႉ တၢင်းပၢင်သၢင်းၶႃႈမႃးၼႆႉ မၼ်းၵေႃႈၵႂႃႇတၢင်းမိူင်းသူႈ ၶၢမ်ႈၶူဝ်တၢင်းပုၼ်ႉၼႆႉမႃးၼႆႉ မၼ်းမီးၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ၶဝ်ႈလိူၵ်ႈတင်ႈတီႈၼႆႈ ႁႂ်ႈမၼ်းမီး USDP သင်သေဢၼ်လဵဝ်ၵူၺ်းၶႃႈၼေႃႈ။ မိူဝ်ႈပူၼ်ႉမႃး 2 ဝၼ်းမွၵ်ႈၼႆႉၶႃႈၼေႃႈ၊ ဝၼ်း 2 ဝၼ်းမွၵ်ႈၼႆႉၼႆၸိုင် ယူႇတီႈၵူၼ်းလူင်ၼႂ်းဢိူင်ႇၶႃႈၼေႃႈ၊ ၵူၼ်းလူင်ၼႂ်းဢိူင်ႇ ၵူၼ်းလူင်ၼႂ်းဝၢၼ်ႈ ၶိုၼ်ႈသိုပ်ႇၾူၼ်းႁွင်ႉ ဢၼ်ၵူၼ်းၸိူဝ်းၵႂႃႇႁဵတ်းၵၢၼ်တၢင်းမိူင်းပွၵ်ႉၶဝ်ၼႆႉ တၢင်းမိူင်းၽႅၼ်ၶဝ်ၼႆႉ မၼ်းတေမီးတၢင်းပၢင်သၢင်းၶဝ်ၼႆႉ ၸိူဝ်းၼၼ်ႉၼႆႉ ၵူၼ်းၼုမ်ႇၸိူဝ်းပုၼ်ႉ ႁႂ်ႈမၼ်းတေၵႂႃႇႁဵတ်းၵၢၼ်တၢင်းပုၼ်ႉၶႃႈၼႃႇၼေႃႈ။ ႁဵတ်းၵၢၼ်တၢင်းပုၼ်ႉၼႆႉၵေႃႈ ၶိုၼ်းသိုပ်ႇၾူၼ်းႁႂ်ႈႁွင်ႉၶဝ်မႃးၼႆႉၶႃႈ။ မၢင်ၸိူဝ်းၵေႃႈ ႁႂ်ႈမႃးႁေ မၢင်ၸိူဝ်းၵေႃႈ ႁႂ်ႈမႃး မီးၸိူင်ႉၼၼ်ၶႃႈၼေႃႈ။ ၶိုၼ်း ဢၼ်ပေႃးမႃးတွတ်ႈၵေႃႈ မၼ်းဢမ်ႇမီးၶႄႇၶႃႈၼေႃႈ၊ ၵေႃႈပဵၼ် USDP ၵႃႈၼႆလႄႈ ၵူၼ်းမိူင်းၵၢင်ၼႆႉၵေႃႈ မၼ်းတေမီးၵူၼ်းၵႂႃႇပၼ်ၽွင်ႈၶႃႈ၊ ၵမ်ႈၼမ်ၼႆႉ ပဵၼ်ၸၢဝ်းၶိူဝ်းၼၼ်ႉၶႃႈၼေႃႈၶႃႈ။ မၼ်းသမ်ႉပဵၼ်ၼႂ်းၼႃႈတီႈဝႃႉသေတႃႉ ၼႂ်းၼႃႈတီႈဝႃႉ ဢၼ်ဝႃႈၵေႃႈပဵၼ် ႁဝ်းဝႃႈၼေႃႈ ၼႃႈတီႈဢုပ်ႉပိူင်ႇႁင်းၶေႃၶွင်ဝႃႉၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဝႃႉဢမ်ႇဢုပ်ႉၼၼ်ႉၶႃႈၼေႃႈ၊ ၵူၺ်းၵႃႈပဵၼ်သိုၵ်းမၢၼ်ႈၵေႃႈဢုပ်ႉၼၼ်ႉၶႃႈ။ ပဵၼ်မိူၼ်ၸိူင်ႉဝႃႈ ၶႂ်ႈပဵၼ်ၼႂ်းၶျႃးၶဝ် ၶႂ်ႈဝႃႈၼၼ်ႉၶႃႈ၊ လႅၼ်လိၼ်ၸပ်း တီႈၼႂ်းတီႈဝႃႉလႄႈ တင်းသိုၵ်းမၢၼ်ႈၼၼ်ႉၶႃႈၼေႃႈ၊ ပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ။ မိူဝ်ႈၵႆႈငိၼ်းဝႃႈ ၵိုတ်းထႅင်ႈဝဵင်းသီႇပေႃႉၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဝဵင်းသီႇပေႃႉၵေႃႈ မၼ်းပႃးတင်းၼမ်ႉလၢၼ်ႈၼၼ်ႉၼေႃႈ။ ယဝ်ႉၵေႃႈ ပိုၼ်ႉတီႈဝဵင်းသီႇပေႃႉၼႆႉ ၶဝ်တိုၵ်ႉလိုဝ်းဝႆႉၼၼ်ႉၼေႃႈ။ ဢၼ်ၼႆႉ တၢင်းသီႇပေႃႉလူး မိူၼ်ႁိုဝ်ၽွင်ႈ ဢၼ်လၢၵ်ႇလၢၵ်ႇလၢႆးလၢႆး။ တၢင်းသီႇပေႃႉ ဢၼ်လၢၵ်ႇလၢၵ်ႇလၢႆးလၢႆးၼႆႉၵေႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈၼႆႉ ၸတ်းယူႇဝႆႉ ၶူဝ်ဢမ်ႇပိုတ်ႇၼၼ်ႉၶႃႈၼႃႇ။ ဢၼ်တႃႇတေၵႂႃႇၵႂႃႇမႃးမႃးၵေႃႈ မၼ်းသီႇပေႃႉၼႃႇ မၼ်းပဵၼ်ၼႄႇၵႂၢင်ႈၶႃႈၼေႃႈ၊ မၼ်းၸႂ်ႈဢၼ်ဝႃႈၼႂ်းဝဵင်းဢၼ်ႁဵတ်းၼႆၶႃႈၼေႃႈ။ ဢၼ်ၶဝ်ၸတ်းတေႃႈလဵဝ်ၼႆႉ ႁႂ်ႈၸတ်းလႆႈ မၼ်းၵေႃႈၼမ်ၶႃႈၼႃႇ၊ မီး 42 တီႈ ဢၼ်ၼႆႉပဵၼ်ႁူင်းတွၼ်းၶႃႈၼႃႇ၊ ပဵၼ် 25 ဢိူင်ႇၼႆၶႃႈ။ ပႃးတင်းၼမ်ႉလၼ်ႈၶႃႈၼေႃႈ။ ပဵၼ် ပေႃးဝႆႉၸိူင်ႉၼၼ်ၼႆၸိုင် တႃႇလုၵ်ႉၵူၼ်းၽၢႆႇပုၼ်ႉၶူဝ်မႃးၶၢမ်ႈၽၢႆႇၼႆႉၵေႃႈ မၼ်းႁၢမ်ႈယၢပ်ႇၼၼ်ႉၶႃႈၼေႃႈ။ မၼ်းမီးၸိူင်ႉႁိုဝ်ၼႆၸိုင် ဢၼ်ၼႆႉၵေႃႈ မၼ်းပဵၼ် ၶဝ်လွၵ်ႇၵၼ်ငၢႆႈၵၼ်ၶႃႈၼေႃႈ။ ၵူၼ်းလူင်ၼႂ်းပွၵ်ႉၼႆႉၵေႃႈ ၼႂ်းဝၢၼ်ႈလွၵ်ႇၵၼ်ၼႆႉ မၼ်းၸိူင်ႉၼၼ်ၼႆၸိုင် ၵေႃႈၶိုၼ်းဝႃႈ ၵူၼ်းၸိူဝ်းဢၼ်မႃး ဢၼ်မီးတီႈၵႆ ဢၼ်မႃးတွတ်ႈၶႅပ်းၼႆႉ သင်ၸိူဝ်ႉဝႃႈ ယွၼ်းသဵၼ်ႈမၢႆ တႃႇၵဵပ်းသိုၵ်းမႃးၼႆၸိုင် တေဢဝ်ၶဝ်ၸိူဝ်းၼႆႉၵႂႃႇတၢင်းၼၼ်ႉၶႃႈၼေႃႈ။ ၶဝ်ၸိူဝ်းၼၼ်ႉၵေႃႈ ႁၢမ်ႈဝႆႉၸႂ်။ တႃႇတေမိူဝ်းႁိူၼ်းၵေႃႈ ႁၢမ်ႈ တႃႇတေၶၢမ်ႈၶူဝ်ၼႆႉၵေႃႈ ႁၢမ်ႈလႆႈသဵင်ႈငိုၼ်း 4-5 မိုၼ်ႇၶႃႈ။ ႁဵတ်းၼႆၸိုင် ၵႃႈလူတ်ႉၶိူင်ႈ ၵႃႈႁိူဝ်းၸိူဝ်းၼႆႉ ႁၢမ်ႈလႆႈပၼ်ၶႃႈၼေႃႈ။ မၼ်းႁၢမ်ႈၸႂ်ၶၢမ်ႈၶူဝ်ၸိူဝ်းၼၼ်ႉၶႃႈလူး။ ယူႇဢၼ်ၼႆႉ ႁၢမ်ႈသိုၵ်းမႃးၼမ်ၵေႃႈ ဢိုတ်းဝႆႉၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၶဝ်ၵေႃႈယၢပ်ႇၸႂ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းတေမီးထႅင်ႈဝႃႈ မိူဝ်ႈၼႆႉတႄႉၵေႃႈ ပေႃးမႃးတူၺ်းငဝ်းလၢႆးမိူဝ်ႈၼႆႉတႄႉၵေႃႈ ၵူၼ်းၵႂႃႇတွတ်ႈမၼ်းၵေႃႈမီးယူႇၶႃႈၼေႃႈ။ မၼ်းမီးတၢင်းမုင်ႈမွင်းၸိူင်ႉႁိုဝ်လၢႆလၢႆၼႆၸိုင် ပွတ်းၼမ်ႉလၼ်ႈၼႆႉၼႆၸိုင် ၶဝ်မုင်ႈမွင်းဢီႈသင်ၼႆ မၼ်းသမ်ႉပဵၼ် ၼမ်ႉလၼ်ႈၼႆႉပဵၼ်လႅၼ်ၸၢပ်ႈ ဢၼ်ပဵၼ်မိူင်းတႆးပွတ်းႁွင်ႇပွတ်းၸၢၼ်းၶႃႈၼေႃႈ။ ႁဵတ်းၼႆ ၶူဝ်းၶွင်ဢၼ်တႃႇတေတေႃႉမိူင်းတႆးပွတ်းႁွင်ႇမႃးပွတ်းၸၢၼ်းၼႆႉၸိုင် ၼမ်ႉလၼ်ႈၶႃႈၼေႃႈ။ ၼမ်ႉလၼ်ႈၼႆႉၸိုင် ႁဝ်းၶႃႈၵေႃႈတေၵႆႉငိၼ်းႁူၶၢဝ်ႇမၼ်းဝႃႈ လူတ်ႉၵႃးၸိူဝ်းၼႆႉ ဢမ်ႇၸၢင်ႈၶၢမ်ႈ ယွၼ်ႉပိူဝ်ႈပိူၼ်ႈဢိုတ်းသဵၼ်ႈတၢင်းတီႈၼမ်ႉလၼ်ႈ ဢမ်ႇၸၢင်ႈမႃးၽၢႆႇပွတ်းၸၢၼ်း။ ႁဵတ်းၼႆႁေၵေႃႈ ယူႇတီႈဢၼ်ပဵၼ်ၸိူဝ်းၼႆႉႁေၵေႃႈ ႁဵတ်းႁႂ်ႈၶၼ်ၵုၼ်ႇၸိူဝ်းၼႆႉၵႂႃႇမႃး ပိူင်ပဵၼ်ၸိူင်ႉၼႆမႃး ၵူၼ်းပိုၼ်ႉတီႈၶဝ်ၼႆႉ တႄႇႁၼ်မႃးဝႃႈ တႃႇတေႁႂ်ႈႁဝ်းၶဝ်ပိုင်ႈဢိင်လႆႈၼၼ်ႉ ယူႇၶႄႇၼေႃႈ ယူႇၶႄႇ ႁဝ်းတေၸၢင်ႈပိုင်ႈဢိင်လႆႈၼႆၸိုင် ပဵၼ်ၼၼ်ၵေႃႈ ပဵၼ်ၼေႃႇတႅၼ်းၽွင်းၸိူဝ်းၼႆႉၼႆႉ ၶဝ်ႁၼ်ၸိူင်ႉၼႆမႃးၵေႃႈ ၶဝ်တႅပ်းတတ်းၵႂႃႇသႂ်ႇၼၼ်ႉၶႃႈၼႃႇ။ ႁဵတ်းၼႆၸိုင် မိူဝ်ႈၼႆႉ ႁၢမ်ႈပဵၼ်ဝၼ်းပွႆးလူႇပွႆးတၢၼ်း ထႅင်ႈၸိူင်ႉၼင်ႇတီႈတၢင်းၾၢႆႇၶုၼ်ၶႃႈၼေႃႈ ပဵၼ်ၸိူင်ႉၼၼ်ပႃးထႅင်ႈ ႁႂ်ႈၵေႃႈ ၵူၼ်းၵႂႃႇတွတ်ႈၵေႃႈ ႁၢမ်ႈဢေႇ ႁဵတ်းၼၼ်ၶႃႈဢေႃႈ။ တီႈၼမ်ႉလၼ်ႈၼႆႉၶႃႈ မီးၼႆၶႃႈဢေႃႈ။ ဢေႃႈၶႃႈ ၵေႃႈမိူၼ်ပီႈၼွင်ႉလႆႈငိၼ်းၵႂႃႇၼၼ်ႉၶႃႈၼေႃႈ ဢၼ်ၼႆႉၵေႃႈလႆႈဝႃႈၸႄႈ မိူင်းတႆးတင်းၵဝ်ႈၸႄႈဝဵင်းၶႃႈၼေႃႈ။ ၵေႃႈမိူၼ်ၼင်ႇပီႈၼွင်ႉၶဝ်လႆႈငိၼ်းမႃးၼၼ်ႉၶႃႈၼေႃႈ ဢၼ်ၼႆႉႁဝ်းႁုပ်ႈၼႆဢိတ်းၼေႃႈ ႁႂ်ႈပီႈၼွင်ႉႁဝ်းလႆႈ မိူဝ်ႈၼႆႉတင်းမူႇသႂ်ႁိူင်းဢေႃႈ ၵေႃႈတင်းၵူၼ်းပိုၼ်ႉတီႈဢုပ်ႇၵၼ်ဢေႃႈၼႆ လၢႆလၢႆၵေႃႉဝႃႈမႃး ၵူၼ်းဢွင်ႇပေႉမၼ်းပဵၼ်ၽႂ်လၢႆလၢႆဢေႃႈ ၼၼ်ႉၼႃႇၼေႃႈ။ ၸုမ်းၼိုင်ႈတင်းၸုမ်းသွင်ၼႆႉ ယႃႇၵႂႃႇၼမ်ဢႃႉ ၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၶဝ် ပႂ်ႉထွမ်ႇတူၺ်းၽွင်ႈၶႃႈၼေႃႈ။ ဢွၼ်တၢင်းသုတ်း တေႁုပ်ႈၼႄပွတ်းဢွၵ်ႇၶူင်းဢွၼ်တၢင်းၶႃႈၼေႃႈ။ ၼႂ်းၵႃႈပွတ်းဢွၵ်ႇၶူင်းၼႆႉၼႆႉ ၶႃႈတေဢဝ်မႃးလၢတ်ႈၼႄတွၼ်ႈဝဵင်းမိူင်းၶၢၵ်ႇၶႃႈၼေႃႈ။ ဝဵင်းမိူင်းၶၢၵ်ႇၼႆႉၼႆႉ တႅၼ်းၽွင်းၸႄႈမိူင်းၼႆႉပဵၼ် ၸၢႆးၼေႃႇၶိူဝ်း ပႃႇတီႇသိူဝ်ၽိူၵ်ႇ ပေႉဝႆႉၼၼ်ႉၼႃႇ။ ယဝ်ႉၵေႃႈ တႅၼ်းၽွင်းၸႄႈမိူင်း မၼ်းတေမီးသွင်မဵဝ်းၼေႃႈ၊ ဢၼ်ၽူႈပေႉၵိၼ်ၶၢတ်ႇႁေ ၽူႈပေႉပုၼ်ႈသုၼ်ႇ ဢၵျူဝ်းၸႃႉႁေ မႄးမျႃးတူဝ်ဢၼ်ၼႆယူႇၼႆႉၼႃႇ။ ပေႃးဝႃႈ တႅၼ်းၽွင်းၸႄႈမိူင်း ဢၼ်ၽူႈပေႉၵိၼ်ၶၢတ်ႇ ၽႂ်လႆႈၶႅပ်းၵၢင်ၸႂ်ၼမ်ၵွင်ႈပေႉ ဢၼ်ၼၼ်ႉပဵၼ် ၸၢႆးယၢၼ်ႇဢွင်ႇ ပဵၼ်ပႃႇတီႇသၢင်ႇသီႈ။ ယဝ်ႉၵေႃႈ ပေႃးဝႃႈတူၺ်းတႅၼ်းၽွင်းၵူၼ်းမိူင်းၼႆႉ ပဵၼ်ၸၢႆးဝၼ်းသၢၼ် ၼၼ်ႉၵေႃႈပဵၼ်ပႃႇတီႇသၢင်ႇသီႈ။ ၸိုဝ်ႈၶဝ်ၵေႃႈပႃးၸၢႆးယူႇတင်းသၢမ်ၵေႃႉၼႃႇ တွၼ်ႈသေပႃႇတီႇမၼ်းမိူၼ်ၵၼ်။ ဢၼ်ၼႆႉၵေႃႈ ၶႂ်ႈဝႃႈ မိူင်းတႆးပွတ်းဢွၵ်ႇၶူင်းၼႆႉ တေမီးယူႇတင်းမူတ်းၵဝ်ႈၸႄႈဝဵင်း။ ၼႂ်းၵႃႈၵဝ်ႈၸႄႈဝဵင်းၼႆႉ ပႃႇတီႇသိူဝ်ၽိူၵ်ႇ ၸွမ်းၼင်ႇႁဝ်းႁူႉပႂ်ႉၵၼ်ၼေႃႈ တေႃႇထိုင်မိူဝ်ႈၼႆႉ ဝၼ်းထီႉ 25 ဢၼ်လႆႈဝႆႉယူႇသဵၼ်ႈမၢႆၼႆႉ ပႃႇတီႇသိူဝ်ၽိူၵ်ႇ တေလႆႈဝႆႉသွင်တီႈၼင်ႈ ယဝ်ႉၵေႃႈ ပႃႇတီႇသၢင်ႇသီႈ တေလႆႈဝႆႉယူႇ 25 တီႈၼင်ႈၼႃႇ။ ၵေႃႈ မိူင်းတႆးပွတ်းၸၢၼ်းၼေႃႈ မိူင်းတႆးပွတ်းၸၢၼ်း ဝဵင်းလူင်တူၼ်ႈတီး ဢၼ်ၼႆႉ ႁဝ်းၶႃႈတိုၵ်ႉလူဝ်ႇထႅင်ႈၽွင်ႈယူႇ တေႃႇထိုင်မိူဝ်ႈလဵဝ်ၼေႃႈ။ ပေႃးဝႃႈမႃးတူၺ်းတႅၼ်းၽွင်းၸႄႈမိူင်း ပႃႇတီႇဢၼ်ၽူႈပေႉၵိၼ်ၶၢတ်ႇၼေႃႈ ၽႂ်ပေႉၼမ်ၵေႃႈ ၽႂ်လႆႈၶႅပ်းၵၢင်ၸႂ်ၼမ်ၵေႃႈပေႉၼႆၵေႃႈ ပဵၼ်ၶုၼ်ၸီႇ ပႃႇတီႇပဵၼ် PNO ပႃႇတီႇပဢူဝ်း။ တႅၼ်းၽွင်းၵူၼ်းမိူင်းၼႆႉၵေႃႈ ၼၢင်းၸိင်ႇၼေႃႈ ၼၢင်းၸိင်ႇၼႆႉၵေႃႈ ပဵၼ်ပႃႇတီႇ PNO။ ၵူၺ်းၵႃႈ တႅၼ်းၽွင်းၸႄႈမိူင်း ဢၼ်ပဵၼ်မိူၼ်ၸိူင်ႉ ၽူႈပေႉပုၼ်ႈသုၼ်ႇ ဢၼ်ၼႆႉ ၶႃႈၶူၼ်ႉႁႃမိူဝ်ႈၼႆႉၵေႃႈ မၼ်းႁၼ်။ ပေႃးမႃးတူၺ်းမိူၼ်ၼင်ႇ ဝဵင်းလၢႆးၶႃႈၼႆႉၵေႃႈ တႅၼ်းၽွင်းၵူၼ်းမိူင်းၼႆႉ ပဵၼ်ၸၢႆးသႅင်ဝိၼ်း ပႃႇတီႇသိူဝ်ၽိူၵ်ႇ။ ၵမ်ႈၽွင်ႈၵေႃႈ ႁူႉၸၵ်းဝႃႈ ၶူးသွၼ်ၸၢႆးသႅင်ၸိုၼ်ႈၾႃႉၼၼ်ႉၼႃႇ။ ပေႃးဢမ်ႇၸိူင်ႉ တႅၼ်းၽွင်းၸႄႈမိူင်း ၽူႈပေႉၵိၼ်ၶၢတ်ႇ ၽႂ်လႆႈၶႅပ်းၵၢင်ၸႂ်ၼမ်ပေႉၼႆႉၵေႃႈ ပဵၼ်ၼၢင်းဢႅတ်ႉသၵီးမူဝ်း ပႃႇတီႇသိူဝ်ၽိူၵ်ႇၵဝ်ႇၼၼ်ႉၼႃႇ။ မိူင်းတႆးပွတ်းၸၢၼ်းၼႆႉ ႁဝ်းဝႃႈ တင်းမူတ်း ဢၼ်ယဝ်ႉၵႂႃႇၼႂ်း 15 ၸႄႈဝဵင်းၼေႃႈ ယဝ်ႉၵႂႃႇတႃႇ 15 ၸႄႈဝဵင်းၼႆႉၼႆႉ မၼ်းလႆႈႁူႉၵႃႈႁိုဝ်လႃႇၼႆ သိူဝ်ၽိူၵ်ႇတေလႆႈဝႆႉယူႇၸဵတ်းတီႈ ယဝ်ႉၵေႃႈ သၢင်ႇသီႈတေလႆႈဝႆႉယူႇ 13 ပႃႇတီႇထၼုၼႆႉ လႆႈသွင်တီႈ ပႃႇတီႇပဢူဝ်းၼႆႉသမ်ႉ PNO ၼႆႉ လႆႈပႅတ်ႇတီႈၼင်ႈ။ ၼႂ်းၵႄႈၼႆႉၼႆႉ ဢၼ်သၽႃးၸိူဝ်ႉၸၢတ်ႈၼႆႉ မၼ်းလႆႈဢဝ်ၸႄႈဝဵင်းႁေ ၸႄႈတွၼ်ႈႁေ ႁူမ်ႈၵၼ်ၼၼ်ႉလႄႈ ဢၼ်ၼၼ်ႉၼေႃႈ ဢွၵ်ႇမႃးတႃႇ ဢမျိဝ်းတႃးလုတ်ႉတေႃႇ ဢမၼ်းၼိတ်ႉၼၼ်ႉၼေႃႈ ၶဵတ်ႇလိူၵ်ႈတင်ႈမၢႆ 2 ဢၼ်ၼၼ်ႉပဵၼ် တွၵ်ႇတႃႇ မႃႇလႃႇသၼ်ႇ ပဵၼ်ပႃႇတီႇၸၢဝ်းၶိူဝ်းထၼု ဢၼ်ၼႆႉလႆႈဝႆႉၼၼ်ႉၶႃႈၼေႃႈ။ တေလႆႈဝႃႈ သၽႃးၸိူဝ်ႉၸၢတ်ႈၼႆႉ ပဵၼ်ထၼုလႆႈၼၼ်ႉၼေႃႈ တႃႇမၢႆ 2။ ၵေႃႈၼႂ်းမိူင်းတႆးပွတ်းႁွင်ႇၼႆႉ ပေႃးမႃးတူၺ်းၵေႃႈ ဢၼ်ယဝ်ႉၵႂႃႇၼေႃႈ ဢၼ်ယဝ်ႉၵႂႃႇႁႃႈၸႄႈဝဵင်း ဢၼ်ယဝ်ႉၵႂႃႇႁႃႈၸႄႈဝဵင်းၼႆႉ ပေႃးမႃးတူၺ်းမူႇၸေႊၼႆႉၵေႃႈ သၢင်ႇသီႈပေႉဝႆႉ တင်းသွင်သၢမ်ဢၼ်ၼၼ်ႉၼေႃႈ။ လႃႈသဵဝ်ႈၼႆႉၵေႃႈ ပဵၼ်သၢင်ႇသီႈပေႉဝႆႉ ၵူၺ်းၵႃႈ ၸိုဝ်ႈၶဝ်ပဵၼ် မိူၼ်ၼင်ႇ တီႈလႃႈသဵဝ်ႈၼႆႉ တႅၼ်းၽွင်းၸႄႈမိူင်းၼႆႉ ပဵၼ်တွၵ်ႇတႃႇလႃႉသၢၼ်း တႅၼ်းၽွင်းၵူၼ်းမိူင်းၼႆႉ ပဵၼ်တွၵ်ႇတႃႇမဵဝ်းထုၼ်း ၼႆၼၼ်ႉၼႃႇ ၵေႃႈၶဝ်တေပေႉဝႆႉ။ ပေႃးမႃးတူၺ်း တေႃႇထိုင်ဝၼ်းထီႉ 20 ၵၼ်ၼေႃႈ ၸွမ်းၼင်ႇဢၼ်ၽၢႆႇသိုဝ်ႇၶၢဝ်ႇလၢႆလၢႆတီႈ ပႃးတင်းၽၢႆႇၶွမ်ႇမသျိၼ်ႇမိူင်းမၢၼ်ႈ ပိုၼ်ၽၢဝ်ႇဝႆႉၼႆၵေႃႈ ပႃႇတီႇသၢင်ႇသီႈ တေပေႉယူႇ 397 ပဵၼ်မၢႆၼိုင်ႈၼႃႇ။ ယဝ်ႉၵေႃႈ ပႃႇတီႇၸၢဝ်းၶိူဝ်းၽွမ်ႉႁူမ်ႈ NUP ၼၼ်ႉ မီးယူႇ 23 မၢႆသၢမ် ၸၢဝ်းၶိူဝ်းမွၼ်း ပႃႇတီႇၸၢဝ်းၶိူဝ်းမွၼ်း မီးယူႇ 18 ယဝ်ႉၵေႃႈ ပႃႇတီႇၸၢဝ်းၶိူဝ်းၼႃႇၵႃႉ ၼႃႇၵႃႉၼႆႉ ၶဝ်တေၶဝ်ႈၶႅင်ႇတင်းၸႄႈၵႅင်းၼေႃႈ ဢၼ်ၼႆႉ ၶဝ်သမ်ႉတေမီးယူႇ လႆႈယူႇ 10 တီႈၼင်ႈ။ ပေႃးမၢႆႁႃႈၼႆႉ သမ်ႉပဵၼ်ပႃႇတီႇသိူဝ်ၽိူၵ်ႇ ပႃႇတီႇသိူဝ်ၽိူၵ်ႇၵေႃႈ တေလႆႈယူႇ ၵဝ်ႈတီႈၼင်ႈၶႃႈၼေႃႈ။ ဢၼ်ၼႆႉ ပေႃးမႃးတူၺ်း ပႃႇတီႇသိူဝ်ၽိူၵ်ႇတႄႉ ၼႂ်းမိူင်းမၢၼ်ႈပတ်းပိုၼ်ႉၵေႃႈ တေယူႇဝႆႉယူႇ မၢႆႁႃႈၶႃႈၼေႃႈ။ ပေႃးမႃးတူၺ်းၼႂ်းမိူင်းတႆးၵေႃႈ မီးယူႇ ၸႄႈဝဵင်းပွၵ်ႉ 50 ပၢႆၼေႃႈ။ ပွတ်းၸၢၼ်းဝႃႈ ပွတ်းႁွင်ႇ ပွတ်းဢွၵ်ႇဝႃႈ ၸတ်းၵႂႃႇ တင်းမူတ်းၵေႃႈ တေမီးယူႇလၢႆလၢႆၸႄႈဝဵင်းၼႃႇၼေႃႈ။ မိူဝ်ႈလဵဝ်ၵေႃႈ ယဝ်ႉၵႂႃႇၵမ်ႈၽွင်ႈ မၢင်ဝဵင်းၵေႃႈ ဢမ်ႇပဵၼ်ၸတ်းၼၼ်ႉၼေႃႈ။ ဢၼ်ၼႆႉ ၶုၼ်ၶိင်းၸူး လၢတ်ႈၼႄပၼ်တူၺ်းၽွင်ႈ မိူၼ်ၸိူင်ႉဝႃႈ ပွတ်းၸၢၼ်းလၢႆၸႄႈဝဵင်း ပွတ်းႁွင်ႇလၢႆၸႄႈဝဵင်း ဢၼ်တေႁဵတ်းမူတ်းမူတ်းၼၼ်ႉၼေႃႈ။ ယဝ်ႉၵေႃႈ ဝဵင်းဢၼ်ၸတ်းႁဵတ်း ပဵၼ်ဝဵင်းလႂ်ၽွင်ႈၼႆၶႃႈ။ ဢူဝ်ႇၶေႇၶႃႈ ပေႃးမႃးတူၺ်းၼႂ်း ႁဝ်းၶႃႈတင်းသၢမ်ၸုမ်းၶႃႈၼေႃႈ တေႃႇထိုင်ဝၼ်းမိူဝ်ႈၼႆႉၼႆၸိုင် ပေႃးမႃးတူၺ်းတီႈမိူင်းတႆးပွတ်းၸၢၼ်းၼႆႉ တေမီး 21 ၸႄႈဝဵင်းၶႃႈဢေႃႈ။ ပွတ်းၸၢၼ်းၼေႃႈၼၼ်ႉ။ ၸဝ်ႈၶႃႈ ၼိုင်ႈ သွင် သၢမ် ၼႆၶႃႈ။ လႄႈ ပွတ်းႁွင်ႇတေမီးပႅတ်ႇဢေႃႈ။ လႄႈၵေႃႈ ပွတ်းဢွၵ်ႇတႄႉၵေႃႈ ၵဝ်ႈၸႄႈဝဵင်းၶႃႈ။ လႄႈၵေႃႈ ပေႃးမႃးႁူမ်ႈၵၼ်တင်းမူတ်းၼႆၸိုင် တေမီး 38 ၸႄႈဝဵင်းၶႃႈၼေႃႈ။ 38 ၸႄႈဝဵင်းၼႆႉ ပဵၼ်မိူင်းတႆးပတ်းပိုၼ်ႉၼေႃႈ။ ၸဝ်ႈၶႃႈ မိူင်းတႆးပတ်းပိုၼ်ႉၼေႃႈၶႃႈၼႆႉ ဢၼ်ယူႇတီႈၾၢႆႇၶွမ်ႇမသျိၼ်ႇၶဝ် တႅပ်းတတ်း တေႁဵတ်းၶႃႈၼေႃႈ ၼႂ်းၶၢဝ်းတၢင်းသၢမ်ၸုမ်းၼႆႉၶႃႈဢေႃႈ။ ပေႃးၼႆ ဝဵင်းဢၼ်ပဵၼ်ၸတ်းႁဵတ်းၸိူဝ်းၼၼ်ႉလူး ၸွင်ႇမီးယူႇဢႃႈ။ မီးၶႃႈ ဝဵင်းဢၼ်ပဵၼ်ၸတ်းၸိူဝ်းၼၼ်ႉတႄႉၵေႃႈ မၼ်းတေပဵၼ်ၼႂ်းၼႃႈတီႈလၢႆလၢႆၸုမ်းၶႃႈၼေႃႈ တေပဵၼ်မိူၼ်ၸိူင်ႉၼင်ႇ သိုၵ်း TNLA ၶဝ် လႄႈၵေႃႈ သိုၵ်းၵူဝ်းၵၢင်ႉၶဝ် လႄႈၵေႃႈ သိုၵ်းဝႃႉၶဝ်ၼၼ်ႉၶႃႈၼေႃႈ။ လႄႈၵေႃႈ တေမီးပႃးၸိူဝ်းၼႆႉ လႄႈၵေႃႈ မၼ်းပေႃးဢဝ်ဝဵင်းၼႆႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ တၢင်းပၢင်သၢင်း တၢင်းၼႃးၽၢၼ်းၶဝ် ႁူဝ်ပၢင်ႇၶဝ် မိူင်းမႂ်ႇ ပၢင်ဝၢႆး ပၢင်ဝၢႆးၼႆႉၶႃႈ ၼမ်ႉသၼ်ႇၶဝ် မၢၼ်ႈတူင်ႈ ၵွင်းၸၢင်ႉ လဝ်ႉၵၢႆး ၼမ်ႉတူႈၶႃႈၼေႃႈ။ လႄႈၵေႃႈ တေမီးထႅင်ႈဢီႈသင်ၼႆၸိုင် တေပဵၼ်ပွတ်းႁွင်ႇၶႃႈၼေႃႈ။ ပွတ်းႁွင်ႇ တႅမ်ႈဢဝ်ၼမ်ႉၶမ်းၶဝ် ဝၢၼ်ႈပဵင်းၶဝ် မိူင်းမိတ်ႈၶဝ် မိူင်းလႃး ၶိုၼ်ႈမႃးၽၢႆႇၼႂ်းၶိုၼ်ႈၼႃႇ မိူင်းလႃး ၵုၼ်လူင် သႅၼ်ဝီ ၸိူဝ်းၼႆႉၶႃႈဢေႃႈ။ ဢၼ်ၸိူဝ်းၼႆႉတေပဵၼ် ဢၼ်ပဵၼ်ၸၼ်ႉၶဝ် ၵမ်ႈၼမ်တႄႉၵေႃႈ တေပဵၼ် ၼႂ်းၼႃႈတီႈ ၸုမ်းသိုၵ်း TNLA ၵုမ်းၵမ် လႄႈ ၸုမ်းသိုၵ်း MNDAA ၵုမ်းၵမ်ၼႆၶႃႈဢေႃႈ။ ၵမ်ႈၼမ်ၼႆႉ ပဵၼ်ၼႆၼႆပႃး။ ယဝ်ႉၵေႃႈ ယူႇတီႈသိုၵ်းဝႃႉၼႆႉၵေႃႈ မၼ်းၽွမ်ႉဝႃႈ ၵမ်ႉယၼ်တႃႇ ၸုမ်းသိုၵ်းမၢၼ်ႈၼႆႉ ၸတ်းပၢင်လိူၵ်ႈတင်ႈဝႆႉၵေႃႈဝႃႈ ၼႂ်းၼႃႈတီႈမၼ်းၼႆႉ မၼ်းပၼ်ၶႂၢင်ႉႁႂ်ႈဝဵင်းၶႃႈၼႃႇ။ ၵမ်ႉယူႇ ၵူၺ်းၵႃႈပၼ်ႁဵတ်း။ ဢေႃႈၶႃႈ ပီႈၼွင်ႉၶႃႈ မိူၼ်ၼင်ႇလႆႈႁူႉၵႂႃႇၼၼ်ႉၶႃႈၼေႃႈ မိူၼ်ၼင်ႇၸၢႆးၶုၼ်ၶိင်းဝႃႈၵႂႃႇမိူဝ်ႈၵႆႈ ပွတ်းႁွင်ႇ တင်းပွတ်းဢွၵ်ႇၶူင်းၼၼ်ႉၼေႃႈ ဢၼ်ပဵၼ်ၸတ်းၵေႃႈ တေမီးယူႇ 17 ၸႄႈဝဵင်း။ ၼႂ်းမိူင်းတႆး ဢၼ်ပဵၼ်ၸတ်းပၢင်လိူၵ်ႈတင်ႈမီး 38 ဢၼ်ဢမ်ႇပဵၼ်ၸတ်းၼႆႉသမ်ႉ တေမီးယူႇ 17 ၸႄႈဝဵင်းၶႃႈၼေႃႈ။ မၼ်းၵေႃႈ ပေႃးမႃးတူၺ်း မၢင်ဝဵင်း မၢင်ဝဵင်းၼႆႉ ပဵၼ်ဝဵင်းဢၼ်ပႃႇတီႇတႆးၵိၼ်ၶၢတ်ႇဝႆႉမႃးလၢႆပၢၼ်ၼၼ်ႉၼႃႇၼေႃႈ။ မၢင်ဝဵင်းၵေႃႈ ပဵၼ်ပိုၼ်ႉတီႈဢၼ်ဢမ်ႇၸႂ်ႈပႃႇတီႇတႆးပႄႉ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ မၼ်းဢမ်ႇၸတ်းႁဵတ်းလႆႈၼႆတႄႉ မၼ်းဝႃႈ ပဵၼ်ဝဵင်းဢၼ်မီးလွင်ႈႁူမ်ႇလူမ်ႈၼႆ မၼ်းႁဵတ်းလႆႈၼၼ်ႉၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈသၢမ်ၵေႃႉပီႈၼွင်ႉ လႆႈၵဵပ်းဢဝ်ၶေႃႈမုၼ်း ဢၼ်မီးယူႇပၢင်လိူၵ်ႈတင်ႈၼႂ်းမိူင်းတႆး ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင် ပွၵ်ႈၵမ်းသၢမ်ၼၼ်ႉၼေႃႈ ပႃးတင်းမိူဝ်ႈၼႆႉ လႄႈ ငဝ်းလၢႆးမိူဝ်ႈၼႆႉသေ ႁုပ်ႈသေၵေႃႈ မႃးလၢတ်ႈၼႄပၼ်ပီႈၼွင်ႉၶႃႈၵႂႃႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။